သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢမ်းသၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ။ လႆႈမိူဝ်းသူးယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပၢၼ်ႇၼႃႇ။ သႃႇထူႉ သႃႇထူႉ သႃႇထူႉ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝူၼ်ႉၼမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ဝူၼ်ႉပႃႈၼႃႈပႃႈလင် ႁဵတ်းသင်ဢမ်ႇသုမ်းပိူၼ်ႈ ဝူၼ်ႉၵႂႃႇပႃႈၼႃႈ ၽၵ်းႁႃမေႃႈဢမ်ႇပေႃး ဝူၼ်ႉၶိုၼ်းတၢင်းလင် မီးသင်ဢမ်ႇလီဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ၼပ်ႉယမ်ၵူဝ်းၵႂၢႆႇ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် တေႃႇပေႃးထိုင်ၵၢပ်ႈပၢၼ် လုၵ်ႈလၢၼ်ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ တေလီသေဢွၼ်တွၼ်းသေၵဝ်ႇ ၸိူဝ်ႉၶိူဝ်းပီႈၼွင်ႉတႆးႁဝ်းၶႃႈ ၼပ်ႉယမ်ၵူဝ်းၵႂၢႆႇၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်း တင်းထဝ်ႈလႄႈၼုမ်ႇ ၵူႈၸဝ်ႈၵူႈပႃး ၶႅၼ်းတေႃႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ၼၼ်ႉ ႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်း ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၸွႆႈၵၼ်ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်းဝႃႈ ယႂ်ႇၵႅမ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တြယတၼႃႇ သင်ႇၶႃႇယတၼႃႇ ၸတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၶိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇ ၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸိမၼ်ႇတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ တၢင်ႇၵျၢင်ႉလီၵမ်လီငဝ်း ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်း ၵမ်ၵျၢင်ႉလီၵမ်လီ ၼႂ်းၵၢပ်ႈပၢၼ်ၵူၼ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး မေႃဝိၼ်ဝၢႆး ၵွင်လင်ပႅတ်ႈ တၢင်းမိုၵ်ႉတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈသေလႄႈ ၵျၢပ်ႈမႃးၶတ်းၸႂ် တၢင်းလီတၢင်းမဵတ်ႉတႃႇ ယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉ ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸိူဝ်းၸႃႉလႆႈဝႆႈၽြႃးၸွမ်းၵၼ်ပႃးထႅင်ႈ ၸိူဝ်းၸႃႉလႆႈႁပ်ႉၶၢမ်ႇတူင်ႇသုင်သွင်ႇ ထပ်ႉထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်လႄႈ ၸိူဝ်းၸႃႉလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူႇၵုသူဝ်ႇ ဢရူႇပၢၼ်ႇပဵၼ်ၵူၼ်း ၸိူဝ်းလႆႈတဵမ်ထူၼ်ႈၸေးၸုင်ႇသေၵမ်းၶႃႈ။ ဢၼုမေႃးတၼႃႇသႃႇထုၸွမ်း ၸိူဝ်းၸႃႉလႆႈလွင်းသွမ်းၵၢပ်ႈသွမ်းၵၼ် ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းသိၼ်ဝၼ်းၽြႃး လိူၼ် 6 မူၼ်း ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ၸိူဝ်းၸႃႉလႆႈပႆၶိုၼ်ႈၸေႇတီႇၵွင်းမူးလွႆသုထဵပ်ႈ လႆႈၶိုၼ်ႈၵႂႃႇၵူမ်ႈၵွမ်ႈၼွမ်းဝႆႈ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပၢႆဢမ်ႇပေႃးၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးၵူဝ်းၵႆႇတႆႈ ဢလူဝ်းလူဝ်းလူဝ်း ဢမ်ႇၵၢတ်ႇဢမ်ႇၵျႃႉ လိူၼ် 6 မူၼ်း ဝၼ်းတီႈပုတ်ႉထၵေႃးတမၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈဢွင်ႇမႅင်ႇ ပဵၼ်ၽြႃးပဵၼ်ၸဝ်ႈ လွၼ်ႇၵျႂႃႉၶိုၼ်ႈမိူင်းၶမ်းမႃႇၼိၵ်ႈပၢၼ်ႇၵႂႃႇ ၼႂ်းပႃႇလိ ပိူၼ်ႈႁွင်ႉဝႃႈ ဝၼ်းဝိသႃႇၶ ပုၵ်ႈၸေႃႇ ပုၵ်ႈၸေႃႇ ဢဝ်ၵုင်ႇဢဝ်မုၼ် ဢဝ်ပီဢဝ်လိူၼ် ဢဝ်ဝူင်းဢဝ်ဝၼ်း ဢဝ်ၶိင်ႇၼႃႇလီႇ ၵွင်းမွင်းယၢမ်း တီႈပုတ်ႉထၵေႃးတမၽြႃး လႆႈမႃးၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ် 6 မူၼ်း ဢွၵ်ႇၵျၢင်ႉလီၵမ်လီ ၶုၵ်းၶူၼ်ႉဝူၼ်ႉ တၢင်းတႃတဵတ်ႈယဵၼ် မၼ်ႈၵိုမ်းပၢၼ်ပဵၼ်ၵူၼ်း လႆႈႁူပ်ႉထူပ်းၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ၵေႃႈၺႃးလိူၼ်ႁူၵ်းမူၼ်း။ ၸဝ်ႈႁဝ်းၵျၢင်ႉလီၵမ်လီ ၶုတ်းၶူၼ်ႉဝူၼ်ႉ ၵေႃႇတင်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိုၼ်ၽႄႈၵေႃႇတင်ႈဝႆႉပၼ်ၵူၼ်းၼႂ်းၵမ်ႇၽႃႇလေႃးၵႃႉယဝ်ႉ။ ၸဝ်ႈႁဝ်းၶႃႈလႆႈလွၼ်ႇၵႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ ၵေႃႈသိုဝ်ႈတၢင်းလိူၼ်ႁူၵ်းမူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇၼမ်ႉတွၼ်းၽွၼ်းလီလိူၼ်ႁူၵ်းမူၼ်း ဢမ်ႇမီးႁၢင်ႈတူႉတႅၵ်ႇတႅင်ႇၼိူင်းလႆႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ၼင်ႇသၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းယဵၼ်ၶိုၼ်ႈယႂ်ႇမၢၵ်ႈမီး သူးတွင်းတိူင်ႇဢဝ်တေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ တေဢမ်ႇၽိတ်းၽြႃးတြႃးသင်ႇၶႃႇ တေဢမ်ႇၽိတ်းၼႂ်းပိၼ်ႇၸသီႇလႁႃႈပႃး တေဢမ်ႇၽိတ်းမၢႆမီႈဝၢၼ်ႈမိူင်း ႁႂ်ႈလႆႈထွင်ႇပိူင်ပၼ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈလႆႈတႆႈ တႅမ်ႈၼႃႇမၸိုဝ်ႈသဵင်သႂ်ႇလႅမ်ႈတဵၼ်း လႆႈၽႆးၸပ်းတဵၼ်းတႆႈမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် လႆႈၵၢတ်ႇလႆႈၵျႃႇ ဢမ်ႇလႆႈၵႂႃႇပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈမိူဝ်ႈၼႆႉ ပဵၼ်ဢၼ်လီသေလၢႆတၢင်းတႅၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ 1 ပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း။ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ လႆႈၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်တႃႇတႃႇလုတ်ႉၵၼ် ဝၼ်းမိူဝ်ႈၼႆႉ ယိူၼ်ႉလႆႈပဵၼ်တႅင်ၶမ်း ယိူၼ်ႉလႆႈပဵၼ်လမ်းမႆႉ ယိူၼ်ႉဝႆႉ ယိူၼ်ႉၼိူဝ်ႉယိူၼ်ႉပႃဝႆႉ ပိူဝ်ႈတၢင်းယူႇလီၶွင်ႁဝ်း ပိူဝ်ႈႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢႃႇၼႃႇတၢင်းပဵၼ်ယေႃးၵႃႇ ၵူႈသမ်ႇၵူႈလွင်ႈ တေဢမ်ႇလႆႈမႃးယူႇၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆး ၽူႈလႆႈယိူၼ်ႉၼိူဝ်ႉယိူၼ်ႉပႃလႆႈ ၼႂ်းဝၼ်းသိၼ်ဝၼ်းၽြႃး တၢင်းၵျူဝ်ႇၸႃးႁဝ်းၶႃႈၼၼ်ႉၵေႃႈ တေလႆႈၸဵဝ်းဢွင်ႇ သႅင်ၽႆးတီႈၼၢင်းၽိူၵ်ႇဢၢင်ႇၶၢဝ်လႄႈ သႅင်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တၵ်းတေလႆႈထွင်ႇပိူင်ပၼ် ၽူႈတီႈလႆႈတႄႇ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ၵုသူဝ်ႇၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈပွင် တေၸဵဝ်းလႆႈမျႃႉထွၵ်ႈမျွၵ်ႈပၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 22 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 6 မူၼ်း လိူၼ်မူၼ်းတဵမ်ႁူၺ်ႇ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 6 ပဵၼ်လိူၼ်မႃႉၶမ်း ၶူၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဝၼ်းပႅတ်ႇ ပေႃးဢမ်ႇသိုဝ်ႈတၢင်းလိူၼ်မူၼ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ၵူႈႁူၺ်ႇႁူၺ်ႇ ပေႉဝၼ်းပႅတ်ႇ ပဵၼ်ၼင်ႇၼႆဢေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ဢမ်ႇလီ မီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ႉၶူး ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈ ငိူင်ႉဝႄႈဢေႃႈ။ ပေႃးပဵၼ်ၼင်ႇၼႆၼေႃႈ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ တၢင်းတိမ်ႇလီ တူၵ်းသႂ်ႇတီႈႁိူၼ်းၵေႃႈယဝ်ႉ ၵွပ်ႈပိူဝ်ႈဢႃႇၼႃႇလိူၼ်မူၼ်းၼႆလႄႈ ပုၵ်ႈႁိူၼ်းပုၵ်ႈယေးလႆႈ ဝၼ်းမိူဝ်ႈၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၽီ ဢမ်ႇလီလဵင်ႉၸဝ်ႈတီႈ။ ၵူၺ်းၼႃႇဝႃႈ တၢင်ႇသွမ်းတေႃႇ တီႈၶဵင်ႇၽြႃးၸေႇတီႇၵွင်းမူး ၸဝ်ႈဝၢၼ်ႈၸဝ်ႈမိူင်း ၸွမ်းလူတ်ႉ ၸွမ်းလေႃႉ ၸွမ်းလူတ်ႉလႃးၵႃးၶီႇ ႁဵတ်းၶႃႈလႆႈလီဢေႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉၼၼ်ႉ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းမႁႃႇသရေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇ ဢလူဝ်းလူဝ်းလူဝ်း သူးတွင်းတိူင်ႇဢဝ်ၶႃႈၼႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢတ်ႈၼႆႉ တေသူးတွင်းႁႃတၢင်းယူႇလီၼေႃႈ လႄႈ ႁႃတၢင်းမၢၵ်ႈမီးၼေႃႈ ႁႃသုၼ်ႇႁႃလၢပ်ႈ ႁႃၸုၵ်ႈႁႃလၢပ်ႈၼေႃႈ။ ပၢတ်ႈၼႆႉ သူးတွင်းတိူင်ႇႁႃတၢင်းႁၵ်ႉတၢင်းပႅင်းၼေႃႈ။ ပၢတ်ႈၼႆႉ တေသူးတွင်းတိူင်ႇလွင်ႈၼႃႈၵၢၼ်ၼေႃႈ ႁႂ်ႈလႆႈႁူပ်ႉထူပ်းၼႃႈၵၢၼ်တီႈလီၼေႃႈ ႁႂ်ႈလႆႈႁူပ်ႉထူပ်း ပေႃႈလဵင်ႉမႄႈလဵင်ႉတီႈလီလီၼေႃႈ ႁႂ်ႈႁူပ်ႉထူပ်းၵေႃႉႁၵ်ႉၵေႃႉတမ်းၸႂ်တီႈလီၼေႃႈ ၽူဝ်လႄႈမေး မေးလႄႈၽူဝ် ၽူဝ်လႄႈမေး မေးလႄႈၽူဝ် ႁႂ်ႈပွင်ႇၸႅင်ႈလႅင်းတေႃႇၵၼ်ၼေႃႈ။ ၸွႆႈၵၼ်ႁဵတ်း ၸွႆႈၵၼ်ႁႃ ၸွႆႈၵၼ်ႁဵတ်း ၸွႆႈၵၼ်ၵဵပ်းၼေႃႈ။ ဢမ်ႇၸႂ်ႈလႄႈဝႃႈ ၽူဝ်ႁဵတ်းမႃးႁႃလႆႈ မေးဢဝ်ၵႂႃႇလူႉၵႂႃႇသုမ်းပႅတ်ႈ ဢဝ်ၵႂႃႇၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈ မေးႁဵတ်းႁၢင်ႈသၢင်ႈပွင်မႃး ၽူဝ်ဢဝ်ၵႂႃႇၵိၼ် ၵႂႃႇလူႉၵႂႃႇသုမ်း ၵႂႃႇလၵ်ႉလႄႇပႅတ်ႈ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်တေၶိုင်ပွင် ၸွႆႈၵၼ်ႁဵတ်းႁၢင်ႈသၢင်ႈပွင်ၵႂႃႇ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈၼေႃႈ။ ၸွႆႈၵၼ်ၶိုင်ပွင် ၼႃႈႁိူၼ်းၽႂ်ၼႃႈႁိူၼ်းမၼ်းသေလႄႈ ၼႃႈၵၢၼ်ၼႃႈငၢၼ်း ႁႂ်ႈၶိုၼ်ႈယႂ်ႇမၢၵ်ႈမီး ယုၵ်ႉယွင်ႈတၢင်းပဵၼ်ယူႇ ၶိူဝ်းတႆးႁဝ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ လႆႈလီၼႃႇၼေႃႈ။ ဢဝ်ၽႆးၸပ်းတဵၼ်းတႆႈ သူးတွင်းတိူင်ႇၶႃႈ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းႁဝ်း ႁဝ်းလႆႈမႃးၵိူတ်ႇၺႃး ႁူပ်ႉထူပ်း ပုတ်ႉထၵေႃးတမၽြႃး ၵေႃႈပဵၼ်ဢၼ်ဝႃႈ ပဵၼ်ၽူႈမီးဝူတ်ႈၵၢမ်ႇလႆႈလီၼႃႇ။ ၵွပ်ႈပိူဝ်ႈဝႃႈ ၼႂ်းၶေႃႈသင်ႇသွၼ်သုင်မႃႇ ဢေႃးဝႃႇတ ၵေႃးတမၽြႃးၸဝ်ႈႁဝ်းၶႃႈ ႁႂ်ႈႁဝ်းၶႃႈၼပ်ႉယမ် ၼႂ်းဝူတ်ႈၵၢမ်ႇတၢင်းတီႈလီတေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းပေႃးတေတီႈတၢင်းဝူၼ်ႉဢမ်ႇလီ တၢင်းႁဵတ်းမၼ်းၵေႃႈ တေဢမ်ႇလီၸွမ်းမႃး၊ တၢင်းႁဵတ်းဢမ်ႇလီ တၢင်းလၢတ်ႈၵေႃႈ တေဢမ်ႇလီ၊ တၢင်းၶီၵေႃႈ တေၼမ်ဢႃႈ၊ တၢင်းၵျၢင်ႉတၢင်းၵမ်ၵေႃႈ ဢမ်ႇလႆႈဢွင်ႇႁေပွၵ်ႈဢႃႈ။ မၼ်းပဵၼ်ၼင်ႇၼႆၶႃႈၼေႃႈ။ ၵၢပ်ႈပၢၼ်ပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈ ထိုင်လႆႈယွမ်းပႅတ်ႈ ၵူႈသမ်ႇၵူႈလွင်ႈ၊ ယွမ်းၽၢတ်ႇႁိူၼ်း ၽၢတ်ႇယေး ၽၢတ်ႇလုၵ်ႈ ၽၢတ်ႇမေး ၽၢတ်ႇပိတ်ႉၸေး ၽၢတ်ႇႁေႃၶမ်းသေလႄႈ ဢွၵ်ႇၵႂႃႇၶုၵ်းၶူၼ်ႉဝူၼ်ႉ တေႃႇပေႃးလႆႈၶုၵ်းၶူၼ်ႉဝူၼ်ႉဢွၵ်ႇမႃးဝႃႈ ဢေႃႈ ၵူၼ်းၼႆႉ မၼ်းပဵၼ်ၼင်ႇၼႆလူးၼႆ၊ မၼ်းၵဵဝ်ႇလူၺ်ႈလွင်ႈဝူတ်ႈၵၢမ်ႇ ၶွင်ၽႂ်ၶွင်မၼ်းလူးၼႆ။ ၶႂ်ႈမီးဝူတ်ႈၵၢမ်ႇလီၵေႃႈ ၶတ်းၸႂ်ၵျိူဝ်းၸႃး တၢင်းၵၢမ်ႇတီႈလီ။ ပေႃးႁဝ်းဝႄႈလႆႈ တၢင်းၵၢမ်ႇမိုၵ်းၵၢမ်ႇလိူင်ႇ တၢင်းမိုၵ်းတၢင်းလိူင်ႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ပေႃးၽႂ်လႆႈၽိတ်းပိူင်ႈႁိူင်းၵိူင်းၵႂႃႇ ၵူၼ်းၵေႃႉၼၼ်ႉၵေႃႈ တၵ်းတေလႆႈႁူပ်ႉထူပ်းၺႃး တၢင်းမိုၵ်းတၢင်းလိူင်ႇၼင်ႇၼၼ်။ ၵူၺ်းၼႃႇ ၵူၼ်းၵေႃႉလႂ် ၵျၢင်ႉလီၵမ်လီ ဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တၢင်းလီတၢင်းမျၢတ်ႈၼၼ်ႉ တၵ်းတေလႆႈမျႃႉထွၵ်ႈမျွၵ်ႈပၼ် တေႃႇတူဝ်ၽႂ်ၸႂ်မၼ်း ၼၼ်ႉၵေႃႈ ဝူတ်ႈၵၢမ်ႇတီႈလီ ပဵၼ်ၼင်ႇၼႆဢေႃႈ။ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်းၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉပွင်ၸႅင်ႈလႅင်းလီသေလႄႈ ႁူပ်ႉထူပ်းတၢင်းႁိူဝ်ႈပိူင်သႂ် ၼႂ်းပၢၼ်ၵူၼ်းယဝ်ႉၶႃႈ။ ၵူၺ်းၼႃႇ ၸိူဝ်းၸႃႉတိုၵ်ႉလႆႈမႃးထွမ်ႇငိၼ်း ၸိူဝ်းၸႃႉတိုၵ်ႉလႆႈမႃးလူတူၺ်း ႁူပ်ႉထူပ်းၺႃးမႅၼ်ႈ ယႃႇပေၵိုင်ႉၵၢင်ႉၸႂ်လဵၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝႃႇသၼႃႇႁဝ်း ၵၢမ်ႇၸတႃႇႁဝ်း တိုၵ်ႉပိုတ်ႇၽုၺ်ႇ ႁူပ်ႉထူပ်းထိုၵ်ႇၺႃး ၸိူဝ်းၸႃႉပိူၼ်ႈယူႇၸွမ်းၵၼ်မႃး ႁူပ်ႉထူပ်းထိုၵ်ႇၺႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈမီးတၢင်းၶိုၼ်ႈယႂ်ႇတဵတ်ႈယဵၼ်ၵၼ် မၼ်ႈၵိုမ်းၵၼ်ယဝ်ႉၼေႃႈ။ ယႃႇပေၸႂ်လဵၵ်ႉၶေႃႈၶူမ်ၶႃႈ၊ ၶတ်းၸႂ်မၵ်းမၼ်ႈ မၼ်ႈၵိုမ်းယူႇၼႂ်း ၶေႃႈပိၺ်ႇၸသီႇလႁႃႈပႃး တၢင်းၵျိူဝ်းၸႃး ႁဝ်းယူႇၼႂ်းလူၵ်ႈလေႃးၵီႇယ ဢၼ်လႂ်လီဢၼ်လႂ်ၵျႃႉ သၢႆမႁႃႇမႅတ်ႉတႃႇယႂ်ႇလူင်ၼႆႉၶႃႈ ပၼ်တၢင်းၶိုၼ်ႈယႂ်ႇ ပၼ်တၢင်းမၼ်ႈၵိုမ်းသေလႄႈ ႁဵတ်းႁႂ်ႈတၢင်းယူႇလီမၢၵ်ႈမီးႁဝ်း မိူၼ်ၼင်ႇၼမ်ႉၸိုမ်းသၢႆးၼႆႉ မၼ်းၶဝ်ႈမႃးထိုင်တူဝ်ႁဝ်းယဝ်ႉ ၵမ်းလိုၼ်းသုတ်းမႃး ႁဝ်းၶိုၼ်ႈယႂ်ႇမၢၵ်ႈမီးၵေႃႈ ဢမ်ႇမီးၽႂ်မႃးၸွမ်းၶႆႈ ၸွမ်းႁုပ်ႈၸွမ်းသိမ်းဢဝ်ၶိုၼ်း မၼ်းပဵၼ်ၼင်ႇၼၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈႁႂ်ႈၽိတ်းပိူင်ႈႁိူင်းၵိူင်းၵႂႃႇ လႆႈပဵၼ်သထေးၸူဝ်ႈၽႃႉမႅပ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶိုၼ်ႈၼႆႉ ၶိုၼ်ႈမိူၼ်ၼင်ႇမၢၵ်ႇမေႃႇထႃႇ ပေႃးတူၵ်းၵေႃႈတူၵ်း မိူၼ်ၼင်ႇၼူၽႆးမီးယၢမ်းၼႆႉ ပီႈၼွင်ႉႁဝ်းၶႃႈ။ ၶိတ်ႇတူၵ်းႁူၺ်ႈတူၵ်းလွႆပၢႆ ပေႃးတၢင်းၸဝ်ႈၼႃႈတီႈဝၢၼ်ႈမိူင်း ပဵၼ်သိုၵ်းပဵၼ်သိူဝ် ပလိၵ်ႈယေး ပိူၼ်ႈၵေႃႈမႃးၸွမ်းသိမ်းဢဝ်ငိုၼ်းၶမ်းပိတ်ႉၸေးထႅင်ႈ သိမ်းဢဝ်ပေႃးဢမ်ႇလိူဝ်သင် ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးတႄႉ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေပွင်ႇၸႅင်ႈလႅင်းလီ ပရိယတ်ႉတိသႃႇသၼႃႇဝႃႈ ၼၢမ်ႇၵၢမ်ႇၵျိူဝ်းၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇၵဝ်ၼႆႉ တေလႆႈႁဵတ်းဢီႈသင်လီၼေႃႈ၊ တေၶိုၼ်ႈယႂ်ႇမၢၵ်ႈမီးၼေႃႈ၊ ႁဵတ်းမႃးလႆႈယဝ်ႉ ဢမ်ႇမီးႁႂ်ႈၽႂ်မႃးမၢပ်ႇမႃးမႂ်မႃးငိတ်ႈဢဝ်ၼေႃႈ၊ ဢမ်ႇႁႂ်ႈမီးၽႂ်တႃႇတီႈတေမႃးႁုပ်ႈသိမ်းဢဝ် တီႈတေမႃးပေႉၵိၼ်ၵဝ်ၼေႃႈ။ ၼင်ႇၼႆၶႃႈ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ တီႈၵျၢင်ႉၵမ်ၼပ်ႉယမ်ၵူဝ်းၵႂၢႆႇ ႁႂ်ႈမၼ်းၸိုဝ်ႈၸႂ်ႈ တေႃႇၼၢမ်ႇၵၢမ်ႇၵျိူဝ်းၸတႃႇ ဝႃႇသၼႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၼႃႈၵၢၼ် တေႃႇၵၢမ်ႇၸတႃႇတူဝ်ၸဝ်ႈၵဝ်ႇ ၼၼ်ႉပိူၼ်ႈႁွင်ႉဝႃႈ ပတိပတ်ႉတိသႃႇသၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵမ်းၼၼ်ႉၵေႃႈ ႁဝ်းတေၶဝ်ႈၵႂႃႇၼႂ်း ပတိဝေႇတသႃႇသၼႃႇ တေမီးတၢင်းတဵတ်ႈယဵၼ်ၶႃႈ။ ၽူဝ်မေးဢမ်ႇလႆႈမေႃးမေးၵၼ် ၼႃႈႁိူၼ်းၶိုၼ်ႈယႂ်ႇ လုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ဢုၵ်ႉၸႃႇပိၵ်ႉၸေး ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ဢမ်ႇသုၵ်ႉယုင်ႈသင် ၼၼ်ႉၵွပ်ႈပိူဝ်ႈဝႃႈ ၶဝ်ႈထိုင်ၼႂ်း ပတိဝေႇတသႃႇသၼႃႇ။ ဢၼ်ၼႆႉ တႃႇႁဝ်းယူႇၼႂ်းလူၵ်ႈလေႃးၵီႇယ မၼ်းတေပဵၼ်ၽွၼ်းလီၽွၼ်းၵျႃႉ။ ပေႃးယူႇၼႂ်းလူၵ်ႈလေႃးၵုတ်ႉတရ ၸိူဝ်းၸႃႉပိူၼ်ႈယူႇၼိူဝ်ၵၢၼ်ႇၼိူဝ်ၵျွင်းလူး ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈတေၶတ်းၸႂ်တႅပ်းတတ်း တၼ်ႇႁႃႇၵိလေႇသႃႇ ၵမ်ႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼၼ်ႉပဵၼ်ၼႂ်းလူၵ်ႈၶွင်လေႃးၵုတ်ႉတရ။ လေႃးၵုတ်ႉတရၼႆႉ ဢႃႇယတၼတင်းႁူၵ်း ပီႈၼွင်ႉႁဝ်းၶႃႈ ပိူၼ်ႈတေလႆႈတႅပ်းတတ်း တေလႆႈမေႃၸႅတ်ႈၸႄးလိူၵ်ႈယူၺ်း မၼ်းပဵၼ်ၼင်ႇၼႆၶႃႈၼေႃႈ။ ဢၢႆႁွမ်ဢၢႆႁိုၼ်း ႁၢင်ႈၽၢင်ႁၢင်ႈလီ တၢင်းလႅပ်ႈလဝ်း ဢယၢတ်ႈၸႃႇ ဝၢၼ်ၸဵမ်းၶူမ်ဝၢၼ် ဝႃႈၸႃႉၸိူဝ်းၼႆႉ ပိူၼ်ႈတေလႆႈႁူႉၸၵ်းၸႅတ်ႈၸႄးၶႃႈ။ တေသုင်းသွမ်း ဢၼ်ၼႆႉၸၢင်ၵေႃႈဢမ်ႇၵိၼ် ဢၼ်ၼႆႉၸဵမ်းၵေႃႈဢမ်ႇၵိၼ် ဢၼ်ၼႆႉဝၢၼ်ၵေႃႈဢမ်ႇၵိၼ် ဢမ်ႇလႆႈ ပီႈၼွင်ႉႁဝ်းၶႃႈ။ ပေႃးယူႇၼႂ်းလူၵ်ႈလေႃးၵုတ်ႉတရၼေႃႈ ၵူၺ်းၼႃႇႁဝ်းၶႃႈၼႆႉ ယူႇၼႂ်းလူၵ်ႈလေႃးၵီႇယ ဢၼ်လႂ်လီဢၼ်လႂ်ၵျႃႉ တေဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး တၢင်းၵျိူဝ်းၸႃး တေဢမ်ႇၽိတ်းမႃးမီးဝၢၼ်ႈမိူင်း ပဵၼ်ပုၼ်ႈၽွၼ်းလီဢေႃႈၼေႃႈ ပီႈၼွင်ႉႁဝ်းၶႃႈ။ သူးတွင်းထိုင်မိူဝ်ႈၼႆႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ တေလႆႈပူႇၸေႃႇၵူဝ်းၵႂၢႆႇတႆႈ ၽိတ်ႈပၢင်းၵႂႃႇပူႇၸေႃႇၶွင်တႄႉ တေမႃးၵူဝ်းၵႂၢႆႇတႆႈယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉတေတႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ၼႂ်းဝၼ်းမိူဝ်ႈၽုၵ်ႈ လိူၼ် 6 လွင်ႈ 1 ၶမ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ တေတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် တေသိုဝ်ႉသႅင်သိုဝ်ႉၶမ်းၵၼ် သိုဝ်ႉပိတ်ႉၸေး တီႈမၼ်းမီးၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵၼ်။ ဝဵင်းၵဵင်းမႆႇၵေႃႈ ၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ၶႃႈ။ ပေႃးတေၵႂႃႇၼႂ်းဝဵင်း ပေႃးၵႂႃႇတေၵႂႃႇတီႈၵျွင်းၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၽုၵ်ႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ယဝ်ႉၵေႃႈတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းထူၵ်ႈၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတီႈၼၼ်ႈတီႈလဵဝ်ဢေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉ ပိူၼ်ႈတႃႇတီႈတေ ၵႂႃႇပေႃႉထၢတ်ႈပုင်ႇၵိုၵ်းဝႆႉ ပဵၼ်တီႈမၢႆတွင်း ၵႃႈၼၼ်ႉၵူၺ်း။ တဵၼ်းဢၢင်းၽိူၵ်ႇဢၢင်းၶၢဝ် မီးလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၼေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း တၢင်းလွႆလေႃး တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈၼေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃးၼွႆႉ ၸႃႉၸိူဝ်းၼႆႉၼေႃႈ ၵႂႃႇပုၵ်ႈၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပဵၼ်သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်းၼေႃႈ ပုၵ်ႈၸေႃႇတီႈမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇၵူၼ်း ပွၵ်ႈတႃႁူး ပွၵ်ႈတႃႁူးၼၼ်ႉ တေလႆႈၽႄပဵၼ်သွင်ၶိင်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၵိူတ်ႇၺႃးဝၼ်းပွၵ်ႈတႃႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ဢၼ်ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတႃႁူးၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူး ၸဵတ်းလုၵ်ႈဝၼ်း ပႅတ်ႇယႃႇႁူး ယႃႇႁူးၵေႃႈ ပွၵ်ႈတႃႁူးၵၢင်ၶိုၼ်းၶႃႈ။ ပေႃးပဵၼ်ၵၢင်ဝၼ်းၵေႃႈ ၵိူတ်ႇၺႃးဝၼ်းပွၵ်ႈတႃႁူး ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတႃႁူးၵၢင်ဝၼ်းၼေႃႈ။ လွင်ႈသီလူတ်ႉလႃးၵႃးၶီႇၼႄႇ သီထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်းၼႄႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းပွၵ်ႈတႃႁူးၼႄႇ ၸႃႉၸိူဝ်းၼႆႉ ပေႃးပဵၼ်ၵူၼ်းဝၼ်းပွၵ်ႈတႃႁူးၵၢင်ဝၼ်း လႄႇၵၼ်ငိူင်ႉဝႄႈ သီၶွင်လႄႈ ပိူၵ်ႇမၢၵ်ႇၸွၵ်းၶႃႈ။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ၼႂ်းထူင်ၼႂ်းထွင်း တေႁွမ်ပွင်ငိုၼ်းၶမ်း ပီႈၸေးၼမ်လိူင်လႆႈ ပွၵ်ႈတႃႁူးၵၢင်ဝၼ်း လႄႇၵၼ်သုင်းသွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႇၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပွၵ်ႈတႃႁူးၵၢင်ဝၼ်းၶႃႈ။ ပွၵ်ႈတႃႁူးၵၢင်ၶိုၼ်း ယႃႇႁူး လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီလႅင် သီၼမ်ႉထၢၼ်ၼမ်ႉသၵျႃးၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်ငိုၼ်းၶမ်း ၼမ်လိူင်လႆႈ လႄႇၵၼ်သုင်းသွင်ၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇလႄႈ သီၼမ်ႉထၢၼ်ၼမ်ႉသၵျႃး ပွၵ်ႈတႃႁူးၵၢင်ၶိုၼ်း ယႃႇႁူးၶႃႈဢေႃႈ။ ၵူၺ်းၼႃႇဝႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ ၵူၼ်းပွၵ်ႈတႃႁူးၵၢင်ၶိုၼ်း ယႃႇႁူး လႄႇၵၼ်သုင်းသွင်ၸႂ်ႉ သီၶွင် သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတႃႁူးၶႃႈ ပီႈၼွင်ႉၶႃႈ ပွၵ်ႈတႃႁူးၵၢင်ၶိုၼ်းၶႃႈဢေႃႈၼေႃႈ။ ပွၵ်ႈတႃႁူးၵၢင်ၶိုၼ်း ဢမ်ႇလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃး ပွၵ်ႈတႃႁူးၵၢင်ဝၼ်း။ ပွၵ်ႈတႃႁူးၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃး ပွၵ်ႈတႃႁူးၵၢင်ၶိုၼ်းၶႃႈ။ ပွၵ်ႈတႃႁူးၵၢင်ၶိုၼ်း ယႃႇႁူး လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်ပွၵ်ႈတႃႁူးၵၢင်ဝၼ်းၵေႃႈ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ။ ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸိူဝ်ႉၸၢတ်ႈႁဝ်းၶႃႈ ယူႇၼႂ်းလူၵ်ႈၶွင်လေႃးၵီႇယ ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၽိတ်ႈမွၵ်ႇလၢတ်ႈ ပိုၼ်ၽႄႈ 90 သူင်ႇယိုၼ်ႈပၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး လႆႈၵျၢင်ႉလီၵမ်လီၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈတႅင်ဢေႃႈ တၢင်းမႄႈလိမ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပေႃးၶၢမ်ႈၶူဝ်ၼမ်ႉမႄႈၼမ်ႉပိင်းၵျေႃႇလႄးၵႂႃႇ ၵႂႃႇတၢင်းၶိုၼ်ႈမႄႈငတ်ႉၼႆၵေႃႈ သႅင်ႇပိူၼ်ႈတေယူႇၽၢႆႇၶႂႃမိုဝ်း ပူၼ်ႉၽႆးလႅင်ၽႅပ်ႉမႅပ်ႈၼၼ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင်ၵေႃႈ တီႈၼမ်ႉမေႃႈသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင်သီ ၶွင်ၶွင် ၼႃႈတႃပေႃး။ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင် ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇမိူင်းငၢႆး ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမႄႈၸၼ် ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉပဵင်းလူင် လၵ်းတႅင်ႇ ပီႈၼွင်ႉဝဵင်းႁႅင်ၶႃႈ ပီႈၼွင်ႉတၢင်းလမ်းပုၼ်ႉလမ်းပၢင် ပီႈၼွင်ႉႁဝ်းၶႃႈ ၵႂႃႇလူင်းဢလၢင်းၵၼ်ယူႇတၢင်းရယွင်း ပီႈၼွင်ႉမႄႈႁွင်ႈသွၼ် ၸႃႉၸိူဝ်းၼႆႉ မိူဝ်ႈၽုၵ်ႈတေလဵင်ႉၸဝ်ႈတီႈၸွင်ႇလႆႈ လႆႈလီဢေႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ လဵင်ႉၵၢင်ၼႂ်တဵမ်ၸဝ်ႉ ဢွၼ်တၢင်း 9 မူင်းၵၢင်ၼႂ်ၶႃႈ တင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂႆႇ လႆႈတီႈလဵဝ်ၶႃႈ တီႈသႅင်ၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၵေႃႈ ပူႇၸေႃႇၵူဝ်းၵႂႆႇ ၶွင်တႄႉတႄႉ လႆႈတီႈသႅင်ၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၼႂ်းဝဵင်းႁႅင်ၶႃႈ ပၢင်ပေႃႇၵွင်းလူမ်း သႅၼ်ႁႆမႁႃထၢတ်ႈ ၸႃႉၸိူဝ်းၼႆႉ မႃးပူႇၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပေႃးလုၵ်ႉတၢင်းၵွင်းလူမ်း သႅၼ်ႁႆပၢင်ပေႃႇမႁႃထၢတ်ႈ ၸႃႉၸိူဝ်းၼႆႉမႃး ဢွၼ်တၢင်းတီႈတေၵႂႃႇၵဵင်းမႆႇ မႃးႁူပ်ႉထူပ်းၺႃးႁူင်းယႃဝဵင်းႁႅင် ပူၼ်ႉတီႈၼၼ်ႈမႃးဢိတ်းလဵဝ် တေၺႃးသႅင်ၼမ်ႉမၼ်း ပေႃတေႃးထေႃး သႅင်ၵဝ်ႇ တေၺႃးသႅင်ပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းၵၼ်ၼၼ်ႉၵမ်းလဵဝ်ဢႃႈ။ ပေႃးဢမ်ႇႁူႉတီႈၵေႃႈ တွင်ႈထၢမ်တီႈသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးၼၼ်ႉၵေႃႈလႆႈၶႃႈ။ သႅင်ၼွင်ႉၼၢင်းပေႇ မႄႈပႃႈလင် သႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်ၼၼ်ႉၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ မိူဝ်ႈၽုၵ်ႈၼႆႉ တေလႆႈမေႃႇတေႃႇသင်ႇၶေႇဢႃႈ တိုၵ်ႉလႆႈ 3 ပီပွတ်းၸေးလေး ၵူၺ်းၼႃႇဝႃႈ ၵၢမ်ႇႁၢႆႉၼႃႇ တိုၵ်ႉလႆႈပူႇၸေႃႇမႃးပီလဵဝ်ၵူၺ်းၶႃႈ။ တေသိုဝ်ႉသင်ႇၶေႇမိူဝ်ႈၽုၵ်ႈဢေႃႈ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသူၺ် ပိူၼ်ႈၵႂႃႇပူႇၸေႃႇၵၼ်တီႈသၢၼ်သူမ်ၸဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် တိုၵ်ႉၶဝ်ႈမိူင်းထႆးမႃးလႆႈ 3 ပီ ပီႈၼွင်ႉႁဝ်းၶႃႈ။ ၽွၼ်းလီမျႃႉထွၵ်ႈ ဢမ်ႇလႆႈၸိူဝ်းႁိုဝ်ပျႃး ပွတ်းၸေးလေး ၵုင်ႇသြႃႇသမႃး မျႃႉထွၵ်ႈမျွၵ်ႈပၼ် ပီႈၼွင်ႉႁဝ်းၶႃႈ ႁဵတ်းတေႃႇၵေႃႈမၼ်း သၢင်ႈတၼ်းယၼ်ၶိုၼ်ႈၵေႃႈ ပဵၼ်ဢၼ်ၸိုၼ်ႈသႃႇသႃႇယႃႇ သိူဝ်းၸႂ်ၸူမ်းၸွမ်းၶႃႈ။ ပီႈၼွင်ႉဝဵင်းပႃႇပဝ်ႉ တၢင်းႁွင်ႇတၢင်းၼိူဝ် ပူႇၸေႃႇၵူဝ်းၵႂႆႇလႆႈ တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၼေႃႈ ပူႇၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ တေဢွၵ်ႇတႃႇပႆတၢင်းၵႆ ၸွင်ႇလႆႈ ပွတ်းၸေးလေး ၶိင်ႇၼႃႇလီႇ ၵွင်မွင်းယၢမ်း ပေႉလုၵ်ႈဝၼ်း တေလႆႈလၢႆၼၢႆႇ ၵၢင်ၼႂ်ၼႄဝၢႆးဝၼ်း ၵမ်းတေသပ်းလႅင်းၼႄၵၼ်ပၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းဝိသႃၶ ပူႇၸေႃႇ ပူႇၸေႃႇဢဝ်ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ်ၼႆလႄႈ ယွၼ်းပိုတ်ႇၽုၺ်ႇပၼ်ပလိၵ်ႈလူင် ၼႂ်းသုၵ်ႈတီႈသွင် ရတၼသုၵ်ႈ။ ရတၼၵေႃႈ ပွင်ႇဝႃႈ မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ႁဝ်းၶႃႈႁပ်ႉၶၢမ်ႇတုင်းသုင်းသွင်ႇဢဝ်ၸွမ်းၵၼ်သေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပွတ်းၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ပလိၵ်ႈလူင် ရတၼသုတ်ႉတ ပႃႇလိသဝ်း။ ပၼိဌႃႇၼတေႃး ပတၺ်ႇၺႃႇ တထႃႇၵတသ်ႉသ တသပႃႇရမိယော တသဥပပႃႇရမိယော တသပရမတ်ႉထပႃႇရမိယောတိ သမတိင်ႇၸ ပႃႇရမိယော ပဉ္ၸမႁႃႇပရိသၵ်ႉၶေႇ လေႃးၵတသရိယံ ၺႃႇတတသရိယံ ပုတ်ႉထတသရိယန္တိ တေႇသေႃးသရိယႃႇယော ပသိမၽဝေႇ ၵပဝေႃးၵန္တိင်ႇ ၸႃႇတိင်ႇ ဢၽိၼိၵ်ႉၵမၼံ ပတႃႇၼသရိယံ ပေႃးထိပရင်ႇၵေႇ မႃႇရဝိၸယံ သပ်ႉပိၺ်ႇၺုတိၺႃႇၼပတိဝေႇတံ ထမ်ႇမၸၵ်ႉၵပဝတ်ႉတၼ ၼဝရေႃးၵုတ်ႉတရထမ်ႇမေႇတိ သပ်ႉပေႇ ပိ မေႇ ပုတ်ႉထၵုၼေႇ ဢဝိၸိတွႃႇ ဝေႇသႃႇလိယႃႇတိသု ပၵရၼ်ႇတရေႇသု တိယမရတိင်ႇ ပရိတံ ၵရုၼ်ႇတေႃး ဢယသ်မႃႇ ဢၼၼ်ႇတထေႇရေႃး ဝိယ ၵရုၺႃႇစိတ်ႉတံ ဢုပတၽိတ်ႉတွႃႇ koṭisatasahassesu cakkavāḷesu devatā, yassāṇaṃ paṭiggaṇhanti yañca vesāliyā pure. Rogāmanussadubbhikkhasambhūtaṃ tividhaṃ bhayaṃ, khippamantaradhāpesi parittaṃ taṃ bhaṇāma he. Yānīdha bhūtāni samāgatāni, bhummāni vā yāni va antalikkhe, sabbeva bhūtā sumanā bhavantu, athopi sakkacca suṇantu bhāsitaṃ. Tasmā hi bhūtā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye baliṃ, tasmā hi ne rakkhatha appamattā. Yaṅkiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Khayaṃ virāgaṃ amataṃ paṇītaṃ, yadajjhagā sakyamunī samāhito, na tena dhammena samatthi kiñci, idampi dhamme ratanaṃ paṇītaṃ, etena saccena suvatthi hotu. Yambuddhaseṭṭho parivaṇṇayī suciṃ, samādhimānantarikaññamāhu, samādhinā tena samo na vijjati, idampi dhamme ratanaṃ paṇītaṃ, etena saccena suvatthi hotu. Ye puggalā aṭṭha sataṃ pasatthā, cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Ye suppayuttā manasā daḷhena, nikkāmino gotamasāsanamhi, te pattipattā amataṃ vigayha, laddhā mudhā nibbutiṃ bhuñjamānā, idampi saṅghe ratanaṃ paṇītaṃ, etena saccena suvatthi hotu. Yathindakhīlo pathavissito siyā, catubbhi vātehi asampakampiyo, tathūpamaṃ sappurisaṃ vadāmi, yo ariyasaccāni avecca passati, idampi saṅghe ratanaṃ paṇītaṃ, etena saccena suvatthi hotu. Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusaṃ pamattā, na te bhavaṃ aṭṭhamamādiyanti, idampi saṅghe ratanaṃ paṇītaṃ, etena saccena suvatthi hotu. Sahāvassa dassanasampadāya, tayassu dhammā jahitā bhavanti, sakkāyadiṭṭhi vicikicchitañca, sīlabbataṃ vāpi yadatthi kiñci, catūhapāyehi ca vippamutto, chaccābhiṭhānāni abhabba kātuṃ, idampi saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācā uda cetasā vā, abhabba so tassa paricchādāya, abhabbatā diṭṭhapadassa vuttā, idampi saṅghe ratanaṃ paṇītaṃ, etena saccena suvatthi hotu. Vanappagumbe yathā phussitagge, gimhānamāse paṭhamasmiṃ gimhe, tathūpamaṃ dhammavaraṃ adesayi, nibbānagāmiṃ paramaṃ hitāya, idampi buddhe ratanaṃ paṇītaṃ, etena saccena suvatthi hotu. Varo varaññū varado varāharo, anuttaro dhammavaraṃ adesayi, idampi buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, te khīṇabījā avirūḷhichandā, nibbanti dhīrā yathāyaṃ padīpo, idampi saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. Ratanasuttaṃ niṭṭhitaṃ. Sādhu, sādhu. ထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်းမုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်း ပီႈၼွင်ႉဢမျႃးႁဝ်းၶႃႈ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇၽိူင်းပၼ်ၼမ် ၵၢမ်ႇၵဵဝ်ႇ ၸတႃႇဝႃႇသၼႃႇ တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ပီႈၸေး ဢၼ်ဝႃႈၼၼ်ႉၵေႃႈ ႁႂ်ႈလွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် လုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆတႃ ၶီႈလဵၵ်းၶႃႈ ၽုၵ်ႇၸေႃႇၵူႈၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်း သွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ မီးႁႂ်ႈၽုၵ်ႇၸေႃႇၵူႈၵႆႇ တီႈလဵဝ်ၵူၺ်းၶႃႈၼေႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်ထဵင် ၸၼ်ထဵင် ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင် ၸပ်းတၢင်းလူင်ၼႆႉၼေႃႈ ယူႇၼႃႈၽၢႆႇတၢင်းဢွၵ်ႇၶႃႈ ပီႈၼွင်ႉႁဝ်းၶႃႈ။ တၢင်းၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈသင်လႃႇ ၵူၼ်းႁဝ်းတေလႆႈသၢင်ႈပႃႇရမီႇဝႆႉ တေလႆႈႁဵတ်းၵၢၼ်လီၵွင်းမူးၵုသူဝ်ႇဝႆႉ ၵွပ်ႈပိူဝ်ႈဝႃႈ မိူၼ်ၼင်ႇၵၢပ်ႈပၢၼ်ပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈ 10 ၸၢတ်ႈလိုၼ်းသုတ်း ဢွၼ်တၢင်းတီႈၸဝ်ႈႁဝ်းၶႃႈတေလႆႈမႃးၵိူတ်ႇယူႇၼႂ်းၵႄႈၵၢင် ၶိူဝ်းႁိူၼ်းၶိူဝ်းယေး တီႈပဵၼ်ရႃႇၸႃႇၶုၼ်ႁေႃၶမ်း ဢၼ်ဝႃႈၼၼ်ႉၵေႃႈ 10 ၸၢတ်ႈလိုၼ်းသုတ်း ၸဝ်ႈႁဝ်းၶႃႈ ၽိူဝ်ႇၽိူဝ်ႇတေဢွၵ်ႇမႃးလႆႈဢွၵ်ႇမႃး လႆႈမႃး ၶုတ်းၶူၼ်ႉဝူၼ်ႉ ၵေႃႇတင်ႈပုၵ်ႉတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပၼ်ႁဝ်းၶႃႈ ဢၼ်ဝႃႈၼၼ်ႉ 10 ၸၢတ်ႈလိုၼ်းသုတ်း ၸဝ်ႈႁဝ်းၶႃႈ မိူဝ်ႈၸၢတ်ႈ မၼ်းမီးယူႇၸၢတ်ႈၼိုင်ႈ မိူဝ်ႈၸၢတ်ႈၸဝ်ႈႁဝ်းၶႃႈ လႆႈပဵၼ်တေႇမီႇယၽြႃး ၸဝ်ႈႁဝ်းၶႃႈ လႆႈမီးတၢင်းၶတ်းၸႂ် လွင်ႈၼဵၵ်ႉၶမ်မပႃႇရမီႇ ဢွၵ်ႇၵျၢင်ႉဢွၵ်ႇၵမ် ပီႈၼွင်ႉႁဝ်းၶႃႈၼေႃႈ။ ၵျၢင်ႉလီၵမ်လီသေလႄႈ ဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇမတၼ်ႇႁႃႇ ၼႆႉၵွပ်ႈပိူဝ်ႈဝႃႈ ၸၢတ်ႈတီႈၼိုင်ႈၶႃႈ။ ၸၢတ်ႈတီႈသွင် 10 ၸၢတ်ႈလိုၼ်းသုတ်းၼေႃႈ ဢၼ်ၼႆႉ 10 ၸၢတ်ႈလိုၼ်းသုတ်းၶႃႈ။ မိူဝ်ႈၸဝ်ႈႁဝ်းၶႃႈ လႆႈပဵၼ် မႁႃႇၸၼၵၽြႃး ၸဝ်ႈႁဝ်းၶႃႈ လႆႈမီးတၢင်းၶတ်းၸႂ် ၵဵဝ်ႇလူၺ်ႈလွင်ႈ ဝီႇရိယပႃႇရမီႇ တၢင်းၶတ်းၸႂ်ၶႃႈ။ မီးတၢင်းႁတ်းႁၢၼ် ဢမ်ႇမီးႁႅင်းမႃးယႃႉတဝ်ႈၵဝ်း ၵႃႇယ ဝၸီႇ မၼေႃးၵၢမ်ႇ သေႃႇသူၼ်း ႁႂ်ႈမၢၵ်ႇႁူဝ်ၸႂ်ၼၼ်ႉ ၽိတ်းပိူင်ႈႁိူင်းၵိူင်းၵႂႃႇ ၸဝ်ႈႁဝ်းၶႃႈ မီးတၢင်းၶတ်းၸႂ်ယူႇတႃႇသေႇ တေဢမ်ႇလႆႈမၢပ်ႇမႂ် ဢမ်ႇလႆႈသေႇၼေႇ ဢမ်ႇလႆႈယႃႉတေႃႇၽႂ်။ ဝီႇရိယ တၢင်းၶတ်းၸႂ် ၸဝ်ႈႁဝ်းၶႃႈ တဵမ်ထူၼ်ႈၸေႉၸုင်ႇ ၵၢပ်ႈပၢၼ်ၸဝ်ႈႁဝ်းၶႃႈ ပဵၼ်မႁႃႇၸၼၵၽြႃး။ ၼႂ်းၸၢတ်ႈတီႈသၢမ် ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇ ပီႈၼွင်ႉႁဝ်းၶႃႈ ပၢၼ်သုဝၼ်ႇၼသႃႇမ သႃႇမၽြႃး ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၵၢပ်ႈပၢၼ်တီႈသၢမ် ပီႈၼွင်ႉႁဝ်းၶႃႈ ၸၢတ်ႈတီႈသၢမ် ၶွင်ပုတ်ႉထၵေႃးတမၽြႃး ၸဝ်ႈႁဝ်းမဵတ်ႉတႃႇတေႃႇ ၸဵမ်မၼ်း ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း မီးတၢင်းမဵတ်ႉတႃႇတေႃႇ ၸိူဝ်းၸႃႉယူႇႁိမ်းႁွမ်း ၸမ်ယူႇယၢၼ်ၵႆၵၼ်ၵေႃႈယဝ်ႉ ႁူပ်ႉထူပ်းထိုၵ်ႇၺႃးတီႈလႂ် တၢင်းမဵတ်ႉတႃႇၵၢင်ၸႂ်ၸဝ်ႈႁဝ်းၶႃႈ တဵမ်ထူၼ်ႈယူႇတႃႇသေႇ။ ၼႂ်းၸၢတ်ႈတီႈသီႇၵေႃႈ လႆႈပဵၼ် ၼေႇမိရႃႇၸႃႇ ၼေႇမိရၢတ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ ၼေႇမိရၢတ်ႈၽြႃး ၸဝ်ႈႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈဢထိထၢၼ်ႇ ဢထိထၢၼ်ႇဝႃႈႁိုဝ် ယိူင်းမၢႆယူႇတီႈလႂ် မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈဢထိထၢၼ်ႇ ယိူင်းမၢႆၶွင်ၸဝ်ႈႁဝ်းၶႃႈၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ၸၢတ်ႈတီႈသီႇ ၸၢတ်ႈတီႈႁႃႈ ၸဝ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇ မိူဝ်ႈၵၢပ်ႈပၢၼ်ၸဝ်ႈႁဝ်းၶႃႈ ပဵၼ်မႁေႃးသထႃႇၽြႃး ၸိုဝ်ႈဝႃႈ ပိင်ႇၺႃႇပႃႇရမီႇ လႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ သၢင်ႈပိင်ႇၺႃႇ တေႁဵတ်းတေဝူၼ်ႉ တေၶုၵ်းတေၶူၼ်ႉ တေႁဵတ်းလွင်ႈလႂ် ၸႂ်ႉပိင်ႇၺႃႇၺၢၼ်ႇတင်းသဵင်ႈ ဢမ်ႇလႆႈၸႂ်ႉတေႃးသ မေႃးႁ ၼၼ်ႉၵွပ်ႈပိူဝ်ႈဝႃႈ ပိင်ႇၺႃႇပႃႇရမီႇၶွင် ပုတ်ႉထၵေႃးတမၽြႃး ၸၢတ်ႈတီႈႁႃႈ။ ၸၢတ်ႈတီႈႁူၵ်း ၸဝ်ႈႁဝ်းမၵ်းမၼ်ႈမၼ်ႈၵိုမ်းယူႇ မိူဝ်ႈၵၢပ်ႈပၢၼ်လႆႈပဵၼ် ပုရိထတ်ႉတ ပုရိထတ်ႉတၽြႃး ၸိုဝ်ႈဝႃႈ ပိူၼ်ႈႁွင်ႉဝႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းသီႇလပႃႇရမီႇ သီႇလပႃႇရမီႇ မၵ်းမၼ်ႈမၼ်ႈၵိုမ်း ႁၢမ်ႈထိင်းလႆႈ ၼႂ်းၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈ ဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃႉၸဝ်ႈႁဝ်းၶႃႈ ယူႇၼႂ်းဝိၼႄးပၵ်းပိူင်ယူႇတႃႇသေႇ ၼၼ်ႉလူး ၸဝ်ႈႁဝ်းၶႃႈ မိူဝ်ႈၵၢပ်ႈပၢၼ် ၸၢတ်ႈတီႈႁူၵ်း။ ၸၢတ်ႈတီႈၸဵတ်း မိူဝ်ႈၸဝ်ႈႁဝ်းၶႃႈ လႆႈပဵၼ်ၸၼ်ႇတၵုမႃႇရ ပိူၼ်ႈႁွင်ႉဝႃႈ ၵၢၼ်သၢင်ႈပႃႇရမီႇ မီးၶၼ်ႇထီႇ ၶၼ်ႇထီႇၵေႃႈ ပွင်ႇဝႃႈ တၢင်းယိူၼ်ႉၵၼ်ႈ တၢင်းတဵတ်ႈယဵၼ်ယိူၼ်ႉၵၼ်ႈႁႂ်ႈလႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇဢဝ်ၸွမ်းတၼ်ႇႁႃႇၵိလေႇသႃႇ ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆ ၶႂ်ႈၵႂႃႇ ၶႂ်ႈပႆ ၶႂ်ႈမီး ၶႂ်ႈပဵၼ် ၸဝ်ႈႁဝ်းၶႃႈမီး ၸဝ်ႈႁဝ်းၶႃႈယိူၼ်ႉလႆႈ ၵွပ်ႈပိူဝ်ႈမီးၶၼ်ႇတီႇ တၢင်ယိူၼ်ႉၵၼ်ႈ။ ဢူဝ်း ပေႃးပဵၼ်ၸၢတ်ႈတီႈပႅတ်ႇမႃး မိူဝ်ႈၸဝ်ႈႁဝ်းၶႃႈလႆႈပဵၼ် ၼရထၽြႃး ၼႆႉၵေႃႈ ၸဝ်ႈႁဝ်းၶႃႈသၢင်ႈပႃႇရမီႇ ၵဵဝ်ႇလူၺ်ႈလွင်ႈဢုပဵၵ်ႉၶႃႇပႃႇရမီႇ ၵၢၼ်မီးၸႂ်ပဵၼ်ၵႄႈၵၢင် ဢမ်ႇၵႂႃႇၸွမ်းၸႂ်ၵူၼ်းၽိတ်း ဢမ်ႇၵႂႃႇၸွမ်းၸႂ်ၵူၼ်းထုၵ်ႇ ဢမ်ႇလႆႈႁိုင်ၵိူင်းၵႂႃႇၽၢႆႇလႂ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႆႉပိူၼ်ႈထိုင်ႁွင်ႉဝႃႈ ၸဝ်ႈႁဝ်းၶႃႈလႆႈသၢင်ႈပႃႇရမီႇမိူဝ်ႈၸၢတ်ႈ ၸၢတ်ႈတီႈပႅတ်ႇ ပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇပႃႇရမီႇ။ ၼႂ်းၸၢတ်ႈတီႈၵဝ်ႈ ၸဝ်ႈႁဝ်းၶႃႈလႆႈပဵၼ်ဝိထုရပၼ်ႇတိတ ၼၼ်ႉၵေႃႈ ၸဝ်ႈႁဝ်းၶႃႈလႆႈသၢင်ႈပႃႇရမီႇ ၵဵဝ်ႇလူၺ်ႈလွင်ႈသဵတ်ႈၸႃႇပႃႇရမီႇ။ သဵတ်ႈၸႃႇပႃႇရမီႇ ၵေႃႈပွင်ႇဝႃႈ လၢတ်ႈၼင်ႇႁိုဝ် ႁဵတ်းၼင်ႇၼၼ် လႆႈၵေႃႈလႆႈ ဢမ်ႇလႆႈၵေႃႈဢမ်ႇလႆႈ။ ၼၼ်ႉၵွပ်ႈပိူဝ်ႈဝႃႈ တၢင်းသဵတ်ႈၸႃႇဝႃႇၸႃႇၼမ်ႉၵႂၢမ်းၶွင်ၸဝ်ႈႁဝ်းၶႃႈ လႆႈၵျၢင်ႉၵမ်ယူႇၼႂ်းၸၢတ်ႈတီႈၵဝ်ႈ။ ပေႃးပဵၼ်ၸၢတ်ႈတီႈ 10 ဢူဝ်း ၼႆႉၸၢတ်ႈလိုၼ်းသုတ်း ဢွၼ်တၢင်းတီႈတေမႃးပဵၼ်ၽြႃးပဵၼ်ၸဝ်ႈယဝ်ႉၼေႃႈ။ မိူဝ်ႈပၢၼ်ၸဝ်ႈႁဝ်းၶႃႈလႆႈပဵၼ် ဝေႇသၼ်ႇတရၽြႃး ၸဝ်ႈႁဝ်းလႆႈၵျၢင်ႉလီၵမ်လီ မၵ်းမၼ်ႈမၼ်ႈၵိုမ်းသၢင်ႈပႃႇရမီႇ ၵဵဝ်ႇလူၺ်ႈလွင်ႈတႃႇၼပႃႇရမီႇ။ တႃႇၼပႃႇရမီႇၼႆႉ ၸဝ်ႈႁဝ်းလူႇၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈ ၶူဝ်းၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး တင်းၽူဝ်တင်းမေးၵေႃႈယဝ်ႉ ၸဝ်ႈႁဝ်းလူႇၵၢပ်ႈဢၢပ်ႈပဵၼ်တႃႇၼပႃႇရမီႇ သၢင်ႈတႃႇၼပႃႇရမီႇ တင်းမူတ်းတင်းသဵင်ႈ။ ၸဝ်ႈႁဝ်းၶႃႈလႆႈထိုင်ၼႂ်းၸၢတ်ႈတီႈပဵၼ်ၽြႃးပဵၼ်ၸဝ်ႈ ထိုင်လႆႈမႃးၵိူတ်ႇယူႇၼႂ်းၸိူဝ်ႉၶိူဝ်းၶွင်ၶုၼ်ႁေႃၶမ်း ရႃႇၸႃႇၽူႈပဵၼ်ယႂ်ႇ ၽူႈဢုပ်ႉပိူင်ႇဝၢၼ်ႈမိူင်းသေလႄႈ ၵုသူဝ်ႇၸဝ်ႈႁဝ်းၶႃႈ ၼႂ်း 10 ၸၢတ်ႈလိုၼ်းသုတ်း တီႈၸဝ်ႈႁဝ်းလႆႈၵျၢင်ႉလီၵမ်လီသၢင်ႈပႃႇရမီႇမႃး ထိုင်ႁဵတ်းႁႂ်ႈၸဝ်ႈႁဝ်းၶႃႈ ၵိူတ်ႇမႃးထႅင်ႈၸၢတ်ႈၼိုင်ႈ လႆႈမႃးပဵၼ် ပိူၼ်ႈႁွင်ႉဝႃႈ ဢလွင်းဢွၼ်ႇၼႃႇ ပဵၼ်ရႃႇၸႃႇၸိူဝ်ႉၶိူဝ်းၶွင် ၶုၼ်ႁေႃၶမ်းသေလႄႈ ဢွၵ်ႇၵျၢင်ႉလီၵမ်လီ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်ႉတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈႁဝ်းၶႃႈလႆႈၼပ်ႉယမ်ၵူဝ်းၵွႆႇၵၼ် ၵူႈမိူဝ်ႈၵူႈဝၼ်းၼႆၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ဢဝ်ၸွမ်းသုၵ်ႈပိုၼ်းၶွင် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၵဵင်းႁၢႆးဢေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈလဵၼ်ႇႁႃႈၸၵ်းသၢၼ်ၶႃႈ။ ပေႃးလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆၽဵတ်ႈၶၢႆၵူၺ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈႁူၺ်ႈၽႃ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈၶႃႈ ပုၵ်ႈၸေႃႇတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 23 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆးလႄႈဢင်းၵိတ်ႉ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ႁူၵ်းလွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ပဵၼ်ပီၼၵႃးၶမ်း ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၼၵႃးၶမ်း ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တီႈႁဝ်းပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၼၼ်ႉၶႃႈ။ တီႈၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ၸူမ်းႁပ်ႉတွၼ်ႈငိုၼ်းၶမ်း ပီၸေးၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉ ၽၢႆႇၶႂႃမိုဝ်းၶႃႈ ၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇၽူင်းယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၽုၵ်ႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၽုၵ်ႈ ပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသႅတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်းၶိၼ်းၵၼ် ပၼ်တၢင်းမၼ်ႈၵႅၼ်ႇၵၼ် ဢမ်ႇလီႁဵတ်းလွင်ႈဝႃႇၸႃႇၼမ်ႉၵႂၢမ်း။ မိူဝ်ႈၽုၵ်ႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၶႃႈ။ မိူဝ်ႈၽုၵ်ႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ တေၸႃႉၵႃႉၶၢႆၶူဝ်းၵုၼ်ႇ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ် ၼင်ႇပၢတ်ႈႁူၵ်းႁူၵ်းပၼ်ႇၶိုၼ်ႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇ ၵွင်းမူင်းယၢမ်းမျၢတ်ႈ ၶိတ်ႉတူၵ်းသႂ် ၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ။ ဢူဝ်း မိူဝ်ႈၽုၵ်ႈ ဢဝ်ၵိင်ႇဢဝ်ၵၢၼ်ႇ လႆႈလီဢေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး။ မိူဝ်ႈၽုၵ်ႈ ပဵၼ်ဝၼ်းဢႃႇၼႃႇယႂ်ႇ ၸိူဝ်းၸႃႉႁဝ်းၶႃႈ ၶႂ်ႈမီးဢႃႇၼႃႇယႂ်ႇ ပဵၼ်ၽူႈဢုပ်ႉပိူင်ႇၼေႃႈ ဢွၼ်ႁူဝ်ထူဝ်းတၢင်းၼႆႉ ၸႃႉၸိူဝ်းၼႆႉ သူးတွင်းတိူင်း တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃး ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉ သိုဝ်ႉဢုၵ်ႉၸႃႇပိၵ်ႉၸေး လႆႈလီၼႃႇ။ လွင်ႈသတ်းလဵင်ႉငိူင်ႉဝႄႈ မႃမဵဝ်းလဵဝ်ၶႃႈ။ မိူၼ်ၼင်ႇတၢင်းမိူင်းတႆးၵေႃႈ မိူဝ်ႈၽုၵ်ႈၵေႃႈ ထုၼ်းၼင်ႇၵၼ်ၼေႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင်ၶႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းပေႉလုၵ်ႈ ဝၼ်းတေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ပၢတ်ႈတီႈၼိုင်ႈဢေႃႈ။ ပၢတ်ႈတီႈသွင် ၵၢင်ဝၼ်း တဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈၸဝ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေး ၼမ်လိူင်ႇ တိူင်ႇၵၢဝ်ႇ လွင်ႈလႂ်သၼ်ႇတႃႇ ၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇ တႆးၵူမ်ႈၵွမ်ႈ ၼွမ်းဝႆႈ ၽႂ်ၸပ်းတဵၼ်းတႆး ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းလိူၼ် 6 မူၼ်း ဝၼ်းၼိူဝ်ၼႆႉယဝ်ႉ။ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းၵမ် ပၼ်ငိုၼ်းပၼ်ထမ်း ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်တၢၼ်း ပၼ်တၢၼ်းဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ႁႂ်ႈမီးလုၵ်ႈမီးလၢင်း မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း တဵၼ်းထူၼ်းၸေးၸုင်ႇ လွင်ႈၵႂႃႇလွင်ႈလုင်း လွင်ႈဝႆႉလွင်ႈၵႂႃႇလွင်ႈပႆ ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ဢရဟံ သမ္မႃႇသမ္ပုတ်ႉထေႃး ဝိဇ္ၸႃႇသရၼသမ္ပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသတမ္မသႃရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇ။ မမံ ႁိ ဝေႃး ၽိၵ်ႉၶဝေႇ ဢၼုသရတံ ယံ ၽဝိသတိ ၽယံ ဝႃႇ သမ်ႇပိတတံ ဝႃႇ လေႃးမ